တွၵ်ႇတိူဝ်ႇၸၢႆးသၢင်ႇဢၢႆႈ လၢတ်ႈထိုင်တွၼ်ႈၼိုင်ႈ လိၵ်ႈတူဝ်မူၼ်း မႃးပိၼ်ႇၸႂ်ႉမိူဝ်ႈၵၢပ်ႈပၢၼ်ၸဝ်ႈမၢင်းတုင်း လႄႈ မိတ်ႈတိူဝ်ႇမၢၵ်ႈ ၶႂ်ႈၶွၵ်ႈၵၢၼ်ၽိမ်းလိၵ်ႈထိုင်တႆးၼၼ်ႉ ၽိူဝ်ႇမၼ်းပွၵ်ႈမႃးၽႅဝ်သႅၼ်ဝီၵေႃႈ မၼ်းသေႃႇသူၼ်းပူႇမေႃ တဝ်ႈၶဝ် ၵိၼ်မိူင်းၶဝ် ဢၼ်ၼၼ်ႉမႃးႁူမ်ႈၵၼ်ႁႂ်ႈလႄႈ မၼ်းၸင်ႇပူင်မိင်ႉ ႁႂ်ႈဢဝ်ပိုၼ်းသႅၼ်ဝီ ဢၼ်ဢဝ်လိၵ်ႈထူဝ်ႇငွၵ်ႈတႅမ်ႈဝႆႉၼၼ်ႉ ႁႂ်ႈမၼ်းႁဵတ်းဢၼ်တူဝ်မူၼ်းမူၼ်းၽဵင်ႇၵၼ်ၵႂႃႇၼႆႉ ႁႂ်ႈႁဵတ်းဢွၵ်ႇမႃးမူႇၼိုင်ႈၼႆႉ ၸင်ႇႁဵတ်းဢွၵ်ႇမႃး။ ၵွပ်ႈပိူဝ်ႈၸိူင်ႉၼႆလႄႈ ပိုၼ်းသႅၼ်ဝီမိူဝ်ႈ 1860 ၼၼ်ႉ မီးၵႂႃႇသွင်မူႇ။ မူႇၼိုင်ႈၼႆႉ ဢဝ်လိၵ်ႈတူဝ်ယၢဝ်းတႅမ်ႈဝႆႉ၊ မူႇၼိုင်ႈၼႆႉ သမ်ႉဝႃႈဢဝ်လိၵ်ႈတူဝ်ယၢဝ်းၼၼ်ႉ ပိၼ်ႇႁဵတ်းတူဝ်မူၼ်းမႃးၼႆႉ တီႈၼႃႈမၼ်းၼႆႉ တႅမ်ႈဝႆႉၸိူင်ႉၼႆ ၼႆႉပဵၼ်တူဝ်မူၼ်းၵႂႃႇ။ မိူၼ်ၼင်ႇမိူဝ်ႈၵႆႈဝႃႈၼၼ်ႉၼေႃႈ သၢၵ်ႈသေႇမၼ်းၼႆႉ မီးယူႇတီႈ တွၵ်ႇတႃႇၸၢႆးၽေႇ။ ၵမ်းၼႆႉ မၼ်းၸဝ်ႈသမ်ႉထုၵ်ႇဢမိင်ႉဝႃႈ လုၵ်ႉၼႆႉၵႂႃႇမိူင်းတႃမိူင်းၼႃႈ ႁႂ်ႈပေႃးလႆႈၽဵင်ႇၵၼ်ၵႂႃႇမူတ်းမူတ်း ႁဝ်းဢွၼ်ၵၼ်တိုဝ်းလိၵ်ႈတူဝ်မူၼ်းၼႆႉလဵဝ်ၼႆ ၸင်ႇတိုဝ်းလိၵ်ႈတူဝ်မူၼ်းမႃး။ ၵမ်းၼႆႉ ပေႃးဝႃႈတိုဝ်းလိၵ်ႈတူဝ်မူၼ်းၼႆ မၼ်းပွင်ႇဝႃႈ လိၵ်ႈတူဝ်ယၢဝ်းၼၼ်ႉ ႁဝ်းဢမ်ႇတိုဝ်းယဝ်ႉၼႆ ဢထိပၢႆးမၼ်းမီးဝႆႉၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႄႇၶၢဝ်း 1860 ၼၼ်ႉၵႂႃႇ လိၵ်ႈတူဝ်ယၢဝ်းၼႆႉ ဢမ်ႇတိုဝ်းသေ ပဵၼ်လိၵ်ႈတူဝ်မူၼ်းၵႂႃႇမူတ်း။ တေႃႇႁၢၼ်ႉလိၵ်ႈ ပီႈၼွင်ႉတႆးၸေႃးတိၶဝ် ပီႈၼွင်ႉတႆးၸေႃးတိၶဝ် လိၵ်ႈတြႃးၶဝ် လိၵ်ႈတြႃးပီႈၼွင်ႉၸေႃးတိၼႆႉ ပဵၼ်ဢဝ် ၵွပ်ႈပိူဝ်ႈၶဝ်လုၵ်ႉ ၸႄႈၽၢင် လွႆလဵၵ်းမႃးလႄႈ ၶၢဝ်းၼၼ်ႉ မၼ်းၵေႃႈမီးလိၵ်ႈတူဝ်ယၢဝ်းၼႆႉၵူၺ်း ၶဝ်ၸႂ်ႉတိုဝ်းတူဝ်ၼၼ်ႉမႃး။ ၽိူဝ်ႇဝၢႆးလင် 1860 ၼႆႉ ၵွပ်ႈပိူဝ်ႈဝႃႈ တေလႆႈတိုဝ်းတူဝ်မူၼ်းႁႂ်ႈလႄႈ တူဝ်ယၢဝ်းၼၼ်ႉ မၼ်းၵိုတ်းၵႂႃႇ။ လိၵ်ႈၶဝ်ၼၼ်ႉၵေႃႈ တေႃႇႁၢၼ်ႉမိူဝ်ႈလဵဝ်ၼႆႉ ပဵၼ်လိၵ်ႈတူဝ်မူၼ်းၵႂႃႇမူတ်းယဝ်ႉ။ ၼႂ်းၶဝ်ၼၼ်ႉ ဢၼ်ပိူင်ယႂ်ႇမၼ်း မၼ်းမၢႆမႃးၼၼ်ႉ ပပ်ႉၵိၼ်းသီၶွင်ၸေႃးတိ ၶဝ်မႃးတႄႇၵိူင်းမၼ်းမိူဝ်ႈလႂ် ပီလႂ်ၼႆႉ မၼ်းၼႄဝႆႉ။ ဢၼ်ၼၼ်ႉပဵၼ်ပပ်ႉၵိၼ်းသီ မၼ်းမီးဝႆႉ။ ၸိူဝ်းၼႆႉ ႁဝ်းလႆႈမႃးႁူႉၸွမ်းၵၼ်ၵႂႃႇၸိူဝ်းၼႆႉ။ ပေႃးတေမႃးတူၺ်းၵမ်းၼႆႉ လိၵ်ႈႁဝ်းၼႆႉ မၼ်းလုၵ်ႉတီႈလိၵ်ႈယူၼ်း 42 တူဝ်သေ ၶၢႆႉပဵၼ်မႃး လိၵ်ႈထူဝ်ႇငွၵ်ႈ 18 တူဝ်။ လုၵ်ႉတီႈလိၵ်ႈထူဝ်ႇငွၵ်ႈ 18 တူဝ်ၼႆႉ ၸူဝ်ႈပႆႇထိုင်ပၢၼ် ၸဝ်ႈသႅင်ၼေႃႇၽႃႉၼႆႉ ၸရေးၶဝ် လိၵ်ႈယူၼ်းၵေႃႈမေႃ လိၵ်ႈထူဝ်ႇငွၵ်ႈၵေႃႈလႆႈၸႂ်ႉၼႆ မိူဝ်ႈၶဝ်တႅမ်ႈၼၼ်ႉ မၼ်းတေဢမ်ႇမိူၼ်ၵၼ်။ မၢင်ၸိူဝ်းၵေႃႈတေဢၼ်မူၼ်း မၢင်ၸိူဝ်းၵေႃႈပဵၼ်ၸဵင်ႇ ၶဝ်ဝိၼ်ႇၵေႃႈဝိၼ်ႇမႃး ၶၢဝ်းၼၼ်ႉ ႁၢင်ႈမၼ်းပႆႇပႃးတၢႆလီလီ မၼ်းပႆႇတၢႆလီလီ။ ထိုင်ပၢၼ်ၸဝ်ႈၼေႃႇၽႃႉမႃးၵေႃႈ 1860 ၼႆႉ မၼ်းပဵၼ်မူၼ်းၵၼ်ၵႂႃႇမူတ်းမူတ်းဢႃႈ။ ၵမ်းၼႆႉသမ်ႉ ပေႃးတေမႃးတူၺ်း ပၢၼ်ၸဝ်ႈထမ်ႇမတိင်ႇၼ 1541 တေႃႇ 1640 ၼႆႉ မၼ်းၸဝ်ႈၶဝ်ၼႆႉ ၶဝ်ဢဝ် ပိုၼ်းၽြႃးႁေ ဢမ်ႇၼၼ်ၵေႃႈ တြႃးတေႃႇၽြႃးပဵၼ်ၸဝ်ႈ 550 ၸိူဝ်းၼၼ်ႉသေ မႃးဢဝ်လင်ႇၵႃႇလူင် မႃးဢဝ်လင်ႇၵႃႇလူင် တႅမ်ႈ သိုပ်ႇပိုၼ်းသေဢမ်ႇဝႃႈ ပဵၼ်ဢပုမ်ႇၽြႃးသေဢမ်ႇဝႃႈ ပဵၼ်သုတ်ႉတသေဢမ်ႇဝႃႈ ၶေႃႈၵႂၢမ်းမၼ်းႁၢင်ႈလီၼႃႇလႄႈ ဢွၼ်ၵၼ်မႃးႁေႃးဢၢၼ်ႇ မိူဝ်ႈပၢၼ် ၼႂ်းပွႆး ၶႅၵ်ႇလီပၢင်ၸႃႉ ၸိူဝ်းၼႆႉမႃးဢၢၼ်ႇ ၵူၼ်းၼႆႉဢွၼ်ၵၼ်ၸူမ်းသိူဝ်းၼႃႇ။ ပေႃးတေမႃးတူၺ်းၼႆ ၶၢဝ်းၼၼ်ႉမၼ်းပဵၼ်လိၵ်ႈၵဝ်ႇသေတႃႉ ၵွပ်ႈပိူဝ်ႈမၼ်းလႆႈဢဝ်လိၵ်ႈမွၼ်း ဢဝ်လိၵ်ႈလင်ႇၵႃႇတႅမ်ႈၼၼ်ႉ ဢမ်ႇမီးသဵင်မၼ်းၵေႃႈ မၼ်းပွင်ႇၵၼ်ၵႂႃႇယူႇ။ မိူၼ်ၸိူင်ႉၼင်ႇၶမ်ႈၼႆ တၢင်းႁူဝ်ၼႃႈမၼ်းၼႆႉ ပႆႇမၼ်းတႅမ်ႈမႃးပဵၼ်လွင်ႈၶၢဝ်းယၢမ်းၼႆ မၼ်းတေပဵၼ်ၶမ်ႈၵႂႃႇ။ တၢင်းၵႃႈၼႃႈမၼ်းၼႆႉ ပႆႇမၼ်းတႅမ်ႈမႃးပဵၼ်လွင်ႈမၢၵ်ႈမီးလီပဵၼ် ငိုၼ်းၸၢင်ႈငိုၼ်းၸၢႆႇၼႆ ၶႃႈၸမ်ႉၼိူဝ်မၼ်းၶမ်ႈၼႆ တေပဵၼ်ၶမ်ႈၵႂႃႇ။ မၼ်းဢမ်ႇမီးပၼ်ႁႃသင်။ ယႃႇပေႁႂ်ႈလႆႈဝႃႈ လိၵ်ႈၵဝ်ႇၼႆႉ မၼ်းမႃးလီၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈပၢၼ်မႂ်ႇ ႁဝ်းဢမ်ႇမေႃတႅမ်ႈလင်ႇၵႃႇ ႁဝ်းဢမ်ႇႁူႉလင်ႇၵႃႇလႄႈ မၼ်းဢမ်ႇၵုမ်ႇႁဝ်းၵူၺ်း။ မိူဝ်ႈပၢၼ်ၼၼ်ႉ ၵူၼ်းတႅမ်ႈလင်ႇၵႃႇၼႆႉ မၼ်းၵုမ်ႇႁင်းမၼ်းယူႇ။ ယႃႇပေႁႂ်ႈလႆႈဝႃႈ ပၢၼ်ၵဝ်ႇၼၼ်ႉ မၼ်းၸုတ်ႉယွမ်းဢၼ်ၼႆႉ ပၢၼ်မႂ်ႇၼႆႉ မၼ်းၸုတ်ႉယွမ်းဢၼ်ၼႆႉ ပႆႇႁႂ်ႈလႆႈဝႃႈ ပၢၼ်ၵဝ်ႇၼၼ်ႉ ႁဝ်းၸႂ်ႉလင်ႇၵႃႇ ဢၼ်ၼၼ်ႉ မၼ်းၵေႃႈၵုမ်ႇႁင်းမၼ်းယူႇ။ ၵူၼ်းၶႂ်ႈႁဵတ်းဢၼ်မႂ်ႇၵေႃႈ ႁဵတ်းမႃးယဝ်ႉ။ ဢၼ်ၼႆႉၵေႃႈ မၼ်းလီယူႇ မီးမႃးသဵင်ႁႃႈသဵင်။ သဵင်ႁႃႈသဵင်ၼႆႉ မၼ်းမီးယူႇ မိူဝ်ႈပၢၼ်ၸဝ်ႈၵူႇသိင်ႇ မႃးႁဵတ်းၽိုၼ်တႅတ်ႈၼႆႉ မၼ်းၸင်ႇဢွၵ်ႇမႃးၼႆႉ မၼ်းပဵၼ်ႁႃႈသဵင်။ ႁဝ်းၵေႃႈမီးႁႃႈသဵင်ၵူၺ်း ဢမ်ႇၸႂ်ႈ။ တၢင်ႇတီႈဢၼ်မီးႁူၵ်းသဵင်ၼၼ်ႉမီးယူႇ။ ၸဝ်ႈၵူႇသိင်ႇ မၼ်းၵေႃႈတူၺ်းပွတ်းၸၢၼ်းႁႄတႅမ်ႈႁႄ မၼ်းၵေႃႈယိုၼ်ႈဝႆႉယူႇ။ ဢၼ်ၼႆႉ မၼ်းတႃႇတၢင်တူဝ်တႆးမူတ်းမူတ်း ဢမ်ႇၸႂ်ႈ။ ဢၼ်ၼႆႉပဵၼ်ႁႃႈသဵင်။ ၵမ်းၼႆႉ ပႆႇမၼ်းၽႅဝ်ၵႂႃႇ ၸိူဝ်းဢၼ်ၽႅဝ်ၵႂႃႇတၢင်ႇတီႈ ၸိူဝ်းၵႆၵႃးၵႂႃႇၼၼ်ႉၵေႃႈ တူဝ်လိၵ်ႈဢၼ်ၶဝ်တႅမ်ႈၼႆႉ ၶႂ်ႈပႅၵ်ႇမႃး ပႅၵ်ႇမႃး။ ၵမ်းၼႆႉ ပေႃးတေမႃးတူၺ်းငဝ်ႈမၼ်းတႄႉတႄႉၼႆ တူဝ်ယူၼ်းၼႆႉ ႁဝ်းၶႃႈသမ်ႉဢဝ်တီႈမွၼ်းၶဝ်မႃး။ မွၼ်းၼႆႉ မိူဝ်ႈၶဝ်ယူႇတီႈတွႃႇရဝတီႇ၊ တွႃႇရဝတီႇ ဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ပဵၼ်လမ်ႇပုၼ်း လမ်ႇပၢင်း။ ၶၢဝ်းၼၼ်ႉ ၶဝ်ပေႃးပဵၼ်ပုတ်ႉထၽႃႇသႃႇယဝ်ႉ။ AD 573 ၶဝ်လႆႈၶၢႆႉမႃးတီႈ ဢၼ်မၢၼ်ႈၶဝ်ႁွင်ႉပႄးၵူးၼၼ်ႉ၊ ပေႃးဝႃႈသဵင်မွၼ်းၼႆ ၶဝ်ႁွင်ႉဝႃႈ ၾႄးၵူၺ်းၼႆ။ မိူဝ်ႈၸဝ်ႉ ႁဝ်းၶႃႈပီႈၼွင်ႉတႆး ဢွၼ်ၵၼ်ထၢင်ႇဝႃႈပဵၼ်ပႃႇၵိူဝ်ၼႆ မၼ်းဢမ်ႇၸႂ်ႈၶႃႈ၊ ပဵၼ်ၵႂၢမ်းမွၼ်း ၾႄးၵူၺ်းၼႆၶႃႈ။ ဢေႃႈ မၼ်းပဵၼ်ၵႂၢမ်းၶဝ် ၶဝ်ၶၢႆႉမႃးတီႈၼၼ်ႈ။ ၶၢဝ်းၼၼ်ႉ ၶဝ် ၵမ်ႈၽွင်ႈမူၼ်းၵေႃႈ ၵမ်ႈၽွင်ႈၵေႃႈဢမ်ႇမူၼ်း။ ၵူၺ်းၵႃႈ ႁႂ်ႈမၼ်းမူၼ်းၵၼ်တႄႉတႄႉဝႃႈဝႃႈၼႆ 1860 ၼႆႉ ၸဝ်ႈသႅင်ၼေႃႇၽႃႉ မႃးႁဵတ်းႁႂ်ႈမၼ်းမူၼ်းၵႂႃႇ။ ဢၼ်ၶႃႈၶူၼ်ႉၶႂႃႉႁၼ်ႁႃမႃးတႄႉ ႁဝ်းယႃႇပေႁႂ်ႈလႆႈဝႃႈပဵၼ်လိၵ်ႈၵဝ်လိၵ်ႈမႂ်း၊ တႆးႁဝ်းၵေႃႈ ယႃႇပေႁႂ်ႈလႆႈဝႃႈပဵၼ်လိၵ်ႈၵဝ် တႆးၵဝ်တႆးမႂ်း။ တႆးၵေႃႈပဵၼ်ပေႃႈဢၼ်လဵဝ် မႄႈဢၼ်လဵဝ်ၵူၺ်းၵၼ်ၼင်ႇၵဝ်ႇ။ မိူၼ်ၸိူင်ႉၼင်ႇလိၵ်ႈတႆးၵေႃႈ မိူၼ်ၼင်ႇၼၼ်။ ပဵၼ်ဢၼ်ၵဝ်ႇလိူဝ်ပိူၼ်ႈၼႆႉ ပဵၼ်ၶွင်တႆးလိၵ်ႈယူၼ်းၼၼ်ႉ လုၵ်ႉတီႈၶွင်တႆးႁႂ်ႈမၼ်းပဵၼ်မႃး လိၵ်ႈထူဝ်ႇငွၵ်ႈသေ သမ်ႉပဵၼ်မႃးလိၵ်ႈတူဝ်မူၼ်းၼႆသေ မိူဝ်ႈလဵဝ်ၼႆႉ သမ်ႉဢွၼ်ၵၼ်မႄးၶိုၼ်ႈမႃး မႁႃႇတူဝ်ဝႃႈ ႁူႉႁၼ်လိၵ်ႈတႆးဝႃႈ ၶိူဝ်းတႆးၵေႃႈ ပဵၼ်ၶိူဝ်းဢၼ်လဵဝ် ပူႇမွၼ်ႇၼၢႆးယႃႈ ၽၼ်းလဵဝ်ၵၼ်ၵူၺ်း။ မိူၼ်ၸိူင်ႉၼင်ႇၼၼ် လိၵ်ႈတႆးၼႆႉၵေႃႈ မၼ်းပဵၼ်ၽၼ်းလဵဝ်ၵူၺ်း၊ ယႃႇပေႁႂ်ႈလႆႈဝႃႈ လိၵ်ႈၵဝ်လိၵ်ႈမႂ်း ၶွင်ၵဝ်ၶွင်မႂ်းၼႆ။ မၼ်းၵေႃႈပဵၼ်ၸၼ်ႉၼိုင်ႈၼႆ ၸၼ်ႉၼိုင်ႈ မၼ်းၵေႃႇသၢင်ႈၶိုၼ်ႈမႃး ပႅၵ်ႇၵၼ်ၵႂႃႇၼၼ်ႉၵူၺ်း။ ႁႂ်ႈႁၼ်ၸိူင်ႉၼႆသေလႄႈ မၼ်းတေလီၵႂႃႇ။ ဝၼ်းတႃႇမိူဝ်းၼႃႈ ႁႂ်ႈသင်ႇသွၼ်လုၵ်ႈလၢၼ်ၵႂႃႇ ဢဝ်လၢႆးၼႆႉ သင်ႇသွၼ်ၵၼ်ၵႂႃႇ တေလီၵႂႃႇၶႃႈ။ မႂ်ႇသုင်ၶႃႈ။